မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈထႆႇဝၼ်ႇၼႆၶႃႈဢေႃႈ။ တၢင်းၾၢႆႇထႆႇဝၼ်ႇၼၼ်ႉၼႆႉ ငိၼ်းၸႅမ်ႇလီ လွင်ႈဢၼ်လူင်ပွင်ၸိုင်ႈထႆး ႁၼ်လီၸွမ်းၶေႃႈပိုၼ်ၽၢဝ်ႇၶွင်ၶႄႇ လွင်ႈဝႃႈထႆႇဝၼ်ႇၼႆႉ ပဵၼ်ပွတ်းႁွင်ႇတွၼ်ႈၼိုင်ႈၶွင်မိူင်းၶႄႇ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 7 ပီ 2026 ၼႆႉ ယူႇတီႈဝႅပ်ႉသၢႆႉ ႁွင်ႈၵၢၼ်ၾၢႆႇၼွၵ်ႈမိူင်းၶွင်ၶႄႇ လႆႈပိုၼ်ၽႄႈ ၶေႃႈပိုၼ်ၽၢဝ်ႇ ႁူမ်ႈဝူင်ႈၵၢင် လူင်ပွင်ၸိုင်ႈထႆး လႄႈ လူင်ပွင်ၸိုင်ႈၶႄႇ။ ပွတ်းႁွင်ႇတွၼ်ႈၼိုင်ႈၼၼ်ႉ တႅမ်ႈဝႃႈ ထႆးယွမ်းႁပ်ႉဝႃႈ ထႆႇဝၼ်ႇၼႆႉ ပဵၼ်ပွတ်းႁွင်ႇတွၼ်ႈၼိုင်ႈၶွင်ၶႄႇ လႄႈ တေဢမ်ႇၵမ်ႉထႅမ်ပၼ်ႁႅင်း လွင်ႈၽၢတ်ႇဢွၵ်ႇ တင်ႈပဵၼ်လွတ်ႈလႅဝ်းၶွင်ထႆႇဝၼ်ႇ။ လိူဝ်သေၼၼ်ႉ ထႆးယင်းၵမ်ႉထႅမ်ပိူင် ၼိုင်ႈၸိုင်ႈမိူင်း သွင်ပိူင် ၶွင်ၶႄႇပႃးထႅင်ႈ။ ဢိင်ၼိူဝ်လွင်ႈၼႆႉသေၵေႃႈ ယူႇတီႈၽွင်းလူင်ၾၢႆႇၼွၵ်ႈမိူင်းထႆႇဝၼ်ႇ ၵေႃႈလႆႈဢွၵ်ႇမႃးလၢတ်ႈဝႃႈ ထႆႇဝၼ်ႇ သၢၼ်ၶတ်း လွင်ႈတီႈဢၼ်ၶႄႇဢဝ်တိုဝ်ႉတၢင်းပၢင်ၵုမ် ၼႂ်းပွၵ်ႈၵမ်းၼႆႉသေၵေႃႈ ပိုၼ်ၽႄႈဢွၵ်ႇမႃးၸိူင်ႉၼႆ။ ပေႃးယဝ်ႉၵေႃႈ ၼႄၾၢင်ႁၢင်ႈ လွင်ႈၸႂ်ဢမ်ႇလီၸွမ်း လွင်ႈ တေလႆႈဝႃႈၸိူင်ႉႁိုဝ် လွင်ႈမွင်ၸႂ် ႁဵတ်းၸိူင်ႉၼႆၶႃႈၼေႃႈ။ လွင်ႈ တေလႆႈဝႃႈၸိူင်ႉႁိုဝ် လွင်ႈသဝ်ႈၸႂ် တီႈဢၼ်မိူင်းထႆးယွမ်းႁပ်ႉ ၸွမ်းၼင်ႇတီႈဢၼ်ၶႄႇၶဝ်ပိုၼ်ၽၢဝ်ႇၵႂႃႇ ၸိူင်ႉၼႆႁဵတ်းၼႆဢေႃႈ။ ယူႇတီႈတၢင်းၾၢႆႇထႆႇဝၼ်ႇၼၼ်ႉ ယိုၼ်ယၼ်ဝႃႈ ထႆႇဝၼ်ႇၼႆႉ ပဵၼ်မိူင်းတီႈဢၼ်မီး ပိူၼ်ႈႁွင်ႉဝႃႈၸိူင်ႉႁိုဝ် တီႇမူဝ်ႇၶရေႇသီႇ လႄႈ ပဵၼ်မိူင်းလွတ်ႈလႅဝ်း ပဵၼ်မိူင်းလွတ်ႈလႅဝ်း ႁင်းၶဝ်ၸိူင်ႉၼႆၶႃႈ။ လူၺ်ႈတီႈထႆႇဝၼ်ႇ လႄႈ တင်းၶႄႇၼႆႉ ဢမ်ႇလႆႈပဵၼ်မိူင်းဢၼ်ၶွင်ႈၵဵဝ်ႇၵၼ် ႁဵတ်းၸိူင်ႉၼႆၶႃႈ။ ဢမ်ႇလႆႈပဵၼ်မိူင်းၶိုၼ်ႈၵၼ် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈ တေလႆႈဝႃႈ ဢၼ်ၶႂ်ႈဝႃႈၼႆႉတႄႉၵေႃႈ ထႆႇဝၼ်ႇၼႆႉ ဢမ်ႇလႆႈယူႇပႃႈတႂ်ႈၵၢၼ်ၽွင်းငမ်းၶွင်ၶႄႇ ၶႂ်ႈဝႃႈၸိူင်ႉၼႆဝႃႈ။ တေလႆႈဝႃႈ ဢမ်ႇမီးၽႂ်လႆႈယူႇၵွင်ႉၵဵဝ်ႇဢီႈသင်ၵၼ်ၸိူင်ႉၼႆ။ ၶဝ်ၶႂ်ႈဝႃႈတႄႉၵေႃႈ ထႆႇဝၼ်ႇၼႆႉ ပဵၼ်မိူင်းႁင်းၵေႃႉလဵဝ်ၶဝ်ၼႆ ထႆႇဝၼ်ႇၼႆႉၵေႃႈ ဝႃႈႁဵတ်းၸိူင်ႉၼႆၼႆၶႃႈ။ လိူဝ်သေၼၼ်ႉၵေႃႈ မီးလွင်ႈၵၢဝ်ႇၼႄသႄႉသွမ်းတေႃႇ လွင်ႈႁဵတ်းတၢင်းသၢင်ႈၶႄႇ ၼႂ်းပွၵ်ႈၵမ်းၼႆႉပႃးၼႆဢေႃႈ။ တၢင်းၾၢႆႇထႆႇဝၼ်ႇၼႆႉၵေႃႈ တုၵ်းယွၼ်းႁႂ်ႈထႆး ဝႆႉလွင်ႈလမ်ႇလွင်ႈ လွင်ႈၸမ်ၸႂ်ၵၼ် ဢၼ်မီးမႃး ပီယၢဝ်းၶၢဝ်းႁိုင် လႄႈ ၵိုတ်းလွင်ႈၵမ်ႉထႅမ်ပၼ်ႁႅင်း လွင်ႈမိပ်ႇဢီးထႆႇဝၼ်ႇၶွင်ၶႄႇ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉၵေႃႈ ဝၢႆးမႃး မိူင်းထႆးၵေႃႈ တေၸၢင်ႈတူၵ်းပဵၼ်ယိူဝ်ႇၶွင်ၵၢၼ်တီႈဢၼ်ၶႄႇ ၵဵဝ်ႇၸွမ်းဝႃႈ ႁဵတ်းႁၢႆႉလွင်ႈငမ်းယဵၼ် လႄႈ လွင်ႈမၼ်ႈၵိုမ်း ဝႃႈႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ထႆႇဝၼ်ႇၼိဝ်း တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ တေလႆႈဝႃႈမႃးႁႅင်းဝႆႉၶႃႈၼေႃႈ။ တၢင်းၾၢႆႇၶႄႇတႄႉ ၶဝ်ၵေႃႈၶတ်းၸႂ်ဝႃႈ ထႆႇဝၼ်ႇၼႆႉ ပဵၼ်ပွတ်းဢွၼ်ႇတွၼ်ႈၼိုင်ႈၶွင်မိူင်းၶႄႇ ၸိူင်ႉၼႆၼၼ်ႉၼႃႇ။ ၵူၺ်းၵႃႈဝႃႈ ထႆႇဝၼ်ႇတႄႉ ဢမ်ႇၸႂ်ႈၶႃႈ ဢမ်ႇၸႂ်ႈၶႃႈ ႁဝ်းပဵၼ်မိူင်းႁဝ်းၵေႃႉလဵဝ်ႁဝ်းၶႃႈ ပဵၼ်မိူၼ်ၼႆယဝ်ႉၶႃႈ သၢႆငၢႆငဝ်းလၢႆးမၼ်းၶႃႈၼႃႇ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈမိူင်းႁဝ်းၶႃႈၼေႃႈ။ ၸုမ်းယိပ်းၵွင်ႈၵၢင်ႇဢူၺ်းလီၸဵတ်းၸုမ်းလႄႈ NSPNC ႁူပ်ႉထူပ်းဢုပ်ႇဢူဝ်းၵၼ်တီႈၼေႇပျီႇတေႃႇ တႄႇဢဝ်ဝၼ်းထီႉ 20 တေႃႇထိုင်ဝၼ်းထီႉ 21 လိူၼ်ထူၼ်ႈ 7 ပီ 2026။ ၸုမ်းဢူၺ်းလီၸဵတ်းၸုမ်း EAO လႄႈတင်းၸုမ်းၵေႃႇမတီႇဢုပ်ႇဢူဝ်းလွင်ႈငမ်းယဵၼ်လူင်ပွင်ၸိုင်ႈ NSPNC ႁူပ်ႉထူပ်းဢုပ်ႇဢူဝ်းၵၼ် ၶၢဝ်းတၢင်း 2 ဝၼ်း တီႈၼေႇပျီႇတေႃႇ။ သွင်ၾၢႆႇလႆႈႁူမ်ႈၵၼ်ထတ်းသၢင်ၶၵ်ႉတွၼ်ႈၵၢၼ်ငမ်းယဵၼ် ၸဵမ်ၸိူဝ်းၼႆႉဝႃႈၼႆ။ ၾၢႆႇၸုမ်းဢူၺ်းလီၸဵတ်းၸုမ်းၶႃႈ ၸိူဝ်းဢၼ်လူင်းလၢႆးမိုဝ်းၵိုတ်းတိုၵ်းပတ်းပိုၼ်ႉတူဝ်ႈမိူင်း NCA ၼၼ်ႉ မီးၸဝ်ႈသိုၵ်းလူင်ၸၢႆးငိုၼ်း RCSS ဢွၼ်ႁူဝ်ၶဝ်ႈႁူမ်ႈဢုပ်ႇဢူဝ်းၵႂႃႇ။ ၼႂ်းၼၼ်ႉမီးၽူႈၶဝ်ႈပႃးၸွမ်း မိူၼ်ၼင်ႇ ၵႅမ်ၸွမ်ႁၢၼ် သေႃးၵျွင်ႇယုၼ်ႉ KPC၊ ၼၢႆႇဢွင်ႇမငႄး NMSP၊ ၵႅမ်ၸွမ်ႁၢၼ် သေႃးၸဵင်ႇဝိၼ်း DKBA၊ မဵဝ်းဝိၼ်း ၵျႃႇယႃႇၵူတ်ႉ LDU၊ ၼၢင်းသေႃးမျႃႉ တၢၼ်ႇတႃႇ ALP၊ ၼၢင်းယဵၼ်ယဵၼ်ၸူဝ်း PNLO ၸိူဝ်းၼႆႉ။ ၾၢႆႇၶွမ်ႇမတီႇဢုပ်ႇဢူဝ်းလွင်ႈငမ်းယဵၼ် NSPNC ၸုမ်းလူင်ပွင်ၸိုင်ႈၶဝ်သမ်ႉမီး ၸွမ်သိုၵ်းယႃႇပျႃႉ ႁူဝ်ပဝ်ႈ NSPNC ၸွမ်သိုၵ်း မိၼ်းၼၢႆႇ ၽူႈၼမ်းၼႆႉ ၸဝ်ႈသိုၵ်းလူင် ဝုၼ်ႇၼႃႉဢွင်ႇ ၵႅမ်ၽူႈၼမ်း လႄႈ ၽူႈၶဝ်ႈပႃးထႅင်ႈ ၵဝ်ႈၵေႃႉ ႁူမ်ႈပဵၼ် 12 ၵေႃႉ ဝႃႈၼႆၶႃႈဢေႃႈ။ ၼႂ်းပၢင်ႁူပ်ႉထူပ်း ဢုပ်ႇဢူဝ်း ပွၵ်ႈၵမ်းၼႆႉ တင်းသွင်ၾၢႆႇ လႆႈထတ်းသၢင်ၼိူဝ် ၶၵ်ႉၵၢၼ်ငမ်းယဵၼ် လႄႈ ဢုပ်ႇဢူဝ်းပႃး ၵၢၼ်ငၢၼ်းဢၼ်လီ ႁဵတ်းသၢင်ႈၵႂႃႇ ၶၢဝ်းတၢင်းမိူဝ်းၼႃႈ ဢဝ်ၶေႃႈမၢႆတွင်း ၶေႃႈႁုပ်ႈတုမ်ပၢင်ၵုမ်သေ လူင်းလၢႆးမိုဝ်းႁူမ်ႈၵၼ်ၵႂႃႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်မႃးတီႈ ႁွင်ႈၵၢၼ်ၶၢဝ်ႇ တႆးလွတ်ႈလႅဝ်း တၢင်ႇဝႆႉ ဝႃႈၼႆၶႃႈဢေႃႈ။ ဢေႃႈၶႃႈ သၢႆငၢႆငဝ်းလၢႆး လွင်ႈတၢင်းလၢႆးႁူဝ်ယွႆႈယမ်ႉ တေသိုပ်ႇပဵၼ်ႁိုဝ်ၵႂႃႇၼႆ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈ။ ၼႂ်းတွၼ်ႈၼႆႉၶႃႈၵေႃႈ တေၶႂ်ႈယွၼ်းမႃးဢုပ်ႇဢူဝ်း ပီႈၼွင်ႉႁဝ်းၶႃႈ ဢိတ်းၼိုင်ႈၼႆၼေႃႈ။ ၶေႃႈၵႂၢမ်းဢၼ်ၶႂ်ႈၽၢၵ်ႇတွၼ်ႈထိုင် ၵူၼ်းယၢၼ်မိူင်း ႁဵတ်းၸိူင်ႉၼႆဢေႃႈ။ ယွၼ်းၶၢဝ်းယၢမ်းဢိတ်းၼိုင်ႈၶႃႈၼေႃႈ တေယွၼ်းဢွၵ်ႇၶႅပ်းႁၢင်ႈ ၼႄပၼ်ပီႈၼွင်ႉႁဝ်းၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽဝၸၢတ်ႈပၢၼ်ၵူၼ်းယၢၼ်မိူင်း ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ႁူပ်ႉထူပ်းၺႃးလွင်ႈၵပ်းၵိၼ်းယူႇ လၢႆလၢႆလွင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ် လွင်ႈဝတ်းလွင်ႈဝႂ် လွင်ႈၵၢၼ်လွင်ႈငၢၼ်း လွင်ႈႁႃၵိၼ်လဵင်ႉတွင်ႉ လွင်ႈတူင်ႇဝူင်းၵူၼ်း လႄႈၸိူဝ်းၼႆႉၶႃႈ။ ၶေႃႈထီႉၼိုင်ႈ ယႃႇလိုမ်းဝႃႈ ၸဝ်ႈၵဝ်ႇၼႆႉ ပဵၼ်ၽူႈလႂ်ၽႂ် လုၵ်ႉတီႈလႂ်မႃး ယွၼ်ႉသင်လႄႈ ယၢၼ်ႁိူၼ်းၼႆၶႃႈ။ ၶေႃႈၼႆႉၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႆ မၼ်းၵေႃႈမီးတီႈပွင်ႇၵႂၢမ်းမၢႆမၼ်းၼမ်ၶႃႈၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ၶဝ်ၵေႃႈဢမ်ႇလိုမ်းၼေႃႈ ဝႃႈၶဝ်ပဵၼ်ၽူႈလႂ်ၽႂ် လုၵ်ႉတီႈလႂ်မႃးၼႆ မီးလွင်ႈၽၢင်ႉယူႇၽၢင်ႉၵိၼ် သတိဝီႇရိယ ယူႇတႃႇသေႇ ၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ မၢင်ၸိူဝ်းသမ်ႉၼႆ ပေႃးဝႃႈယၢၼ်ႁိူၼ်းၵႂႃႇၵေႃႈ လိုမ်းယဝ်ႉဝႃႈ ၸဝ်ႈၵဝ်ႇၼႆႉ လုၵ်ႉတီႈလႂ်မႃး ယဝ်ႉၵေႃႈ မိူၼ်ၸိူင်ႉဝႃႈ ယွၼ်ႉၵွပ်ႈပိူဝ်ႈသင်လႄႈ ၸဝ်ႈၵဝ်ႇယၢၼ်ႁိူၼ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶေႃႈထီႉသွင်ၼႆႉၵေႃႈ ၶတ်းၸႂ်ႁဵတ်းၵၢၼ်ၵဵပ်းငိုၼ်း။ ၶေႃႈၵႂၢမ်းဢၼ်ဝႃႈ ၶတ်းၸႂ်ႁဵတ်းၵၢၼ်ၵဵပ်းငိုၼ်းၼႆႉ ပီႈၼွင်ႉၶႃႈ မၢင်ၸိူဝ်းၵေႃႈဝႃႈ ဢူဝ်း ၽႂ်ၽႂ်ၵေႃႈ ၶတ်းၸႂ်ႁဵတ်းၵၢၼ်လႄႈ ၵဵပ်းငိုၼ်းယူႇယဝ်ႉၼႆ။ ၸႂ်ႈဢေႃႈ မၢင်ၵေႃႉၶႃႈၼႃႇ။ ၵူၺ်းၵႃႈဝႃႈ မၢင်ၵေႃႉၼႆႉ ႁဵတ်းၵၢၼ်လႆႈမႃးယဝ်ႉ ငိုၼ်းၵေႃႈ ဢမ်ႇၸၢင်ႈၵဵပ်းဢႃႈ မူတ်းၵႂႃႇလိူၼ်လႂ်လိူၼ်ၼၼ်ႉ ႁဵတ်းၼႆၼေႃႈ။ ပေႃးဝႃႈ သၢႆငၢႆငဝ်းလၢႆးမၼ်း ဢမ်ႇၼိမ်သဝ်းမႃးယဝ်ႉၼႆ ၵူၼ်းတီႈဢၼ်ဝီႇရိယ ဢၼ်ၵဵပ်းငိုၼ်းဝႆႉၼၼ်ႉယဝ်ႉၶႃႈၼေႃႈ တေၶႅၼ်းဢိတ်းၼိုင်ႈ ၸိူင်ႉၼႆၼႃႇ။ ၵမ်းၼႆႉ မႃးထႅင်ႈၶေႃႈထီႉသၢမ် ၶတ်းၸႂ်ႁဵၼ်းႁူႉ ဢမ်ႇဝႃႈတေပဵၼ်လိၵ်ႈလၢႆး မေႃတိၼ်မေႃမိုဝ်းၼႆၼေႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇ ၵူၼ်းမၢင်ၵေႃႉၼႆႉၶႃႈၼေႃႈ တီႈဢၼ်ပိူၼ်ႈၶတ်းၸႂ်ႁဵၼ်းႁူႉၼႆ ပိူၼ်ႈၵေႃႈလႆႈပိင်ႇၺႃႇၼမ်ၼႃႇၶႃႈၼေႃႈ။ ႁဵတ်းၵၢၼ် ဢၼ် မၼ်းလႆႈမီးမိူၼ်ၸိူင်ႉဝႃႈ ၵူၼ်းတီႈႁဵတ်းၵၢၼ်ၵေႃႇသၢင်ႈၼေႃႈ ပေႃးၶိုၼ်းဝၢၼ်ႈၵိူတ်ႇမိူင်းၼွၼ်းၼႆၵေႃႈ မႃးပဵၼ်ၽူႈႁပ်ႉမဝ်ၵေႃႇသၢင်ႈၼႆၵေႃႈ ဢလူဝ်း ပဵၼ်ၵၢၼ်ပဵၼ်ငၢၼ်းၼေႃႈ။ မၢင်ၸိူဝ်းၵေႃႈ မႃးပိုတ်ႇသႅင်ႇလၢၼ်ႉၶၢႆၶဝ်ႈၽၵ်း တီႈဝၢၼ်ႈၵိူတ်ႇမိူင်းၼွၼ်းၸဝ်ႈၵဝ်ႇ မႃးပိုတ်ႇလၢၼ်ႉၵႅတ်းၶူၼ်ႁူဝ်ဝႃႈ သင်ဝႃႈၸိူင်ႉၼႆၼႃႇ။ ဢလူဝ်း ဢၼ်ၼႆႉလႆႈႁၼ်ယဝ်ႉၵေႃႈ ၸူမ်းၸွမ်းပီႈၼွင်ႉႁဝ်းၶႃႈၼႃႇ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ဢၼ်ယၢင်ႇၵေႃႈ ပိုတ်ႇလၢၼ်ႉၶၢႆတၢင်းၵိၼ်ၸိူင်ႉၼႆၼေႃႈ လၢၼ်ႉသူမ်ႈတမ် လၢၼ်ႉမူၵထႃႉ လႄႈၸိူဝ်းၼႆႉၼႃႇ။ ၶႃႈလႆႈႁၼ်ပီႈၼွင်ႉႁဝ်းၶဝ်ပိုတ်ႇၼႆ ဢၼ်ၼႆႉၵေႃႈပဵၼ်လွင်ႈၶိုၼ်ႈယႂ်ႇၶႃႈၼေႃႈ။ မိူဝ်ႈပေႃးဝႃႈႁဝ်းၶႃႈႁဵၼ်းႁူႉၼႆ ႁဝ်းၶႃႈၵေႃႈလႆႈၼေႃႈ တၢင်းႁူႉၼႆႉ ၽႂ်လႆႈၵႆႉႁဵၼ်းႁူႉၵေႃႈမၼ်းလႆႈၸိူင်ႉၼႆၼႃႇ။ ၶေႃႈထီႉသီႇ လူတ်းယွမ်းလွင်ႈၵျေႃႇလွင်ႈမူၼ်ႈ လွင်ႈလႄႇလၢဝ်းၵိၼ်ၵျေႃႇ လွင်ႈပွႆးလၢမ်း။ ၶေႃႈထီႉသီႇၼႆႉလႄႈ ပေႃးဝႃႈလူတ်းယွမ်းလႆႈၵေႃႈ မၼ်းၵေႃႈလီၶႃႈၼေႃႈ။ မိူၼ်ၸိူင်ႉၼင်ႇ မၢင်ၵေႃႉသမ်ႉဝႃႈ ဢလူဝ်း တေလူတ်းယွမ်းၸိူင်ႉႁိုဝ် ႁဝ်း ပိူၼ်ႈၵေႃႈၵႂႃႇ ႁဝ်းၵေႃႈၵႂႃႇ ပိူၼ်ႈၵေႃႈၵျေႃႇ ႁဝ်းၵေႃႈၵျေႃႇ ႁဵတ်းၼႆၼေႃႈ။ ၼႆႉတႄႉၵေႃႈ မၼ်းၵေႃႈယူႇတီႈလွင်ႈသူင်ၵျိူၵ်ႈ ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဢမ်ႇမိူၼ်ၵၼ်ၶႃႈၼေႃႈ။ ၵူၺ်းၼႃႇ ပေႃးဝႃႈႁဝ်းၶႃႈလူတ်းယွမ်းလႆႈၽွင်ႈၵေႃႈ မၼ်းၵေႃႈပဵၼ်လွင်ႈလီၼႆၶႃႈၼႃႇ။ လွင်ႈပွႆးလွင်ႈလၢမ်းဝႃႈ သင်ဝႃႈၸိူဝ်းၼႆႉၼႆၼေႃႈ။ မႃးထႅင်ႈၶေႃႈထီႉႁႃႈၶႃႈ လွင်ႈႁဵတ်းတၢင်းလီၵုသူဝ်ႇ ဢၼ်ဝႃႈၼႆႉ သူင်ႇငိုၼ်းပၼ်တီႈႁိူၼ်း ၸိူဝ်းၼႆႉၵေႃႈ ပဵၼ်ၵၢၼ်ႁဵတ်းၵုသူဝ်ႇတၢင်းလီယဝ်ႉ။ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ၵုမ်ႇႁဵတ်းၵၢၼ်ၵူႈမိုဝ်ႉၵူႈဝၼ်းၵူၺ်း ဢမ်ႇလႆႈၵႂႃႇၶိုၼ်ႈဝတ်ႉၶိုၼ်ႈၵျွင်း ဢမ်ႇလႆႈၵႂႃႇလူႇဢၼ်ၼၼ်ႉဢၼ်ၼၼ်ႉၼႆ ၸႂ်လဵၵ်ႉၶေႃးၶူမ်ၼႆ ယွၼ်းၼွမ်းၶႃႈ။ ၶႃႈတႄႉၵေႃႈ ႁၼ်ထိုင်ဝႃႈ မၼ်းဢမ်ႇလူဝ်ႇၸႂ်လဵၵ်ႉၶႃႈ။ ၵၢၼ်တီႈႁဝ်းၶႃႈသူင်ႇငိုၼ်းတီႈႁိူၼ်းဝႃႈ သင်ဝႃႈၸိူဝ်းၼႆႉ မၼ်းၵေႃႈပဵၼ်ၵၢၼ်ႁဵတ်းၵုသူဝ်ႇၼႂ်းတူဝ်ယူႇယဝ်ႉ။ ပေႃးယဝ်ႉၵေႃႈ ႁဝ်းၶႃႈမီးသိၼ်ႁႃႈယူႇၼႂ်းတူဝ်ၼေႃႈ။ ဢၼ်ၼႆႉၵေႃႈ ႁဝ်းၵေႃႈလႆႈၵုသူဝ်ႇယူႇယဝ်ႉၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ႁဝ်းဢမ်ႇႁဵတ်းတီႈပိူၼ်ႈၼေႃႈ၊ ဢမ်ႇလၵ်ႉလၢႆၶူဝ်းၶွင်ပိူၼ်ႈ၊ ဢမ်ႇၵူတ်ႉလုၵ်ႈထုင်ႇမေးပိူၼ်ႈ၊ ဢမ်ႇပႅတ်ႉလႅၼ်ပိူၼ်ႈ၊ ဢမ်ႇၵိၼ်လဝ်ႈမဝ်းမႄးသိင်ႇၵျေႃႇ လိုမ်းႁၢင်ႈလိုမ်းတူဝ် ႁဵတ်းႁၢႆႉတီႈပိူၼ်ႈၼႆ။ ဢၼ်ၼႆႉၵေႃႈပဵၼ်လွင်ႈ တီႈဝႃႈႁဝ်းၶႃႈမီးလွင်ႈတိုဝ်းၵမ်လီယဝ်ႉၶႃႈၼႃႇ ၼေႃႈ။ မႃးထႅင်ႈၶေႃႈထီႉႁူၵ်းၶႃႈ ဝၢင်းၽႅၼ်ၶၢဝ်းယၢဝ်း။ ဢၼ်ၼႆႉၵေႃႈ လမ်ႇလွင်ႈတႄႉၶႃႈၼေႃႈ။ သင်ၸိူဝ်ႉၼင်ႇဝႃႈ ဝတ်းဝႂ်တူဝ်ၸဝ်ႈၵဝ်ႇ ဢမ်ႇတဵမ်ထူၼ်ႈ တီႈၼွၵ်ႈမိူင်းၼႆၸိုင် တႃႇၸဝ်ႈၵဝ်ႇတေၸၢင်ႈဝၢင်းၽႅၼ်ယူႇလႄႈ ၶၢဝ်းယၢဝ်းတႄႉၵေႃႈ မၼ်းၵေႃႈလႅပ်ႈတေယၢပ်ႇၶႃႈ။ ၵွပ်ႈၼၼ်လႄႈၼႆၸိုင် ႁဝ်းၶႃႈၼႆႉၵေႃႈ လူဝ်ႇဝၢင်းၽႅၼ် မိူၼ်ၸိူင်ႉဝႃႈ ပေႃးဝႃႈပွၵ်ႈမႃးၶိုၼ်းၼႆ တီႈလိၼ်တီႈႁိူၼ်းဝႃႈၸိူင်ႉၼႆၼေႃႈ။ တွၼ်ႈတႃႇၵူၼ်းမၢင်ၸိူဝ်း ဢၼ်မီးဝႆႉတီႈလိၼ်တီႈႁိူၼ်းၵေႃႈ ဢူၼ်ႈၸႂ်ဢိတ်းၼိုင်ႈ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈဝၼ်းၼိုင်ႈမႃး ႁဝ်းဢမ်ႇၶႂ်ႈႁဵတ်းၵၢၼ်ႁႃႉသင်ႁႃႉၼႆ ႁဝ်းၵေႃႈၸၢင်ႈပွၵ်ႈမႃးယူႇတီႈႁိူၼ်းလႆႈ လႆႈၸိူင်ႉၼႆၼႆၼေႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈပၼ်ပီႈၼွင်ႉႁဝ်းၼႆၶႃႈ။ ပီႈၼွင်ႉႁဝ်းၶႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်းသင်ၸိူင်ႉႁိုဝ်ထႅင်ႈ ၽိူမ်ႉထႅမ်မႃးလႆႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။